မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈတေၵႂႃႇလႄႇလွႆလၢင်းၼႆၶႃႈၼေႃႈ။ လွႆလၢင်းၼႆႉ တေမီးတၢင်းၼိူဝ်သုတ်းၶွင်မိူင်းထႆးယူႇၼေႃႈ။ ဢေႃႈ ဢဝ်ၼမ်ႉႁူဝ်ပၢႆႈၼေႃႈ။ ၽၢၵ်ႇၼိူဝ်သုတ်းသုတ်း လွႆသုင်သုင်ၶႃႈ။ တေႃႈလဵဝ် ႁဝ်းၶႃႈတေဢွၵ်ႇတီႈမႄႈဢၢႆးမိူဝ်းၶႃႈၼေႃႈ။ ၵိၼ်ၼမ်ႉၵတ်းၸွမ်းၵၼ်ၶႃႈ။ ၵတ်းၼမ်ႉယဵၼ်ၶႃႈ။ မႄႈ โทรศัพท์เอาใจอยู่นะ ၼမ်ႉၶႅင် တီႈၶႅင်ဝႃႈလႆႈတႄႉ။ ၼမ်ႉပၼ်ႇ ၼမ်ႉၶႅင်ပၼ်ႇ။ မီးလႄႈႁႃႉ တၢင်းၶိုၼ်ႈၼႃႇ။ မႂ်ႇသုင်ယဝ်ႉ။ แม่ เขาได้ดูดเยลลี่ไม่ถึง တၢင်းၶိုၼ်ႈလွႆလၢင်းယူႇၼႆႉ ၼႃႇ။ မၼ်းဝႃႈထၢႆႇႁုပ်ႈၵွၼ်ႇတႄႉဝႃႈ။ ႁိုမ်ႇ ၵေႃႈသဵၼ်ႈတီႈလႄႈဝႃႈ။ ႁႂ်ႈမႃးၼၼ်ႉ။ ဢိူဝ်ႈ လွႆလၢင်းယင်းၵေႃႈ ဢမ်ႇၶဝ်ႈၸႂ်မႃး။ ႁဵတ်းပတ်းတႆး။ ၶၼ်ၼင်ႈၼၢဝ်ယူႇ မႄႈထဝ်ႈ ၶၼ်ၼွၼ်းၼၢဝ်ယူႇ။ ၼႆႉတႄႉၵေႃႈ ႁဝ်းၶႃႈႁွတ်ႈမႃးၼိူဝ်လွႆလၢင်းၼႆႉယဝ်ႉၼႆၶႃႈၼေႃႈ။ ပေႃးမႃးတူၺ်းၵေႃႈ ႁဝ်းၶႃႈတေႃႈလဵဝ်ၼႆႉ တႆႇသၼ်လွႆဝႆႉၼႆၶႃႈဢေႃႈ။ ၸွမ်းႁိမ်းပၢၼ်းတပ်ႉလွႆၼႆႉ တေမီးလၢၼ်ႉတၢင်းၵိၼ်ၶႃႈၼေႃႈ လၢၼ်ႉဢႃႁၢၼ် ပေႃးၶဝ်ႈၵတ်းလႂ်ၸိူဝ်းၼႆႉၵေႃႈ တေမီးၵူၼ်းမႃးလႄႇၼမ်ၼႆၶႃႈၼေႃႈ။ တေမႃးတူၺ်းထလေးမွၵ်ႇ တေမႃးတူၺ်းမွၵ်ႇၵုမ်ႇၼႆၶႃႈၼေႃႈ။ ၶၢဝ်းၼႆႉတႄႉ ပဵၼ်ၶၢဝ်းမႆႈၼႆလႄႈၵေႃႈ ဢမ်ႇပေႃးမီးၵူၼ်းၵႃႈႁိုဝ်ၶႃႈ။ တေလႆႈဝႃႈပဵၼ်ဢွင်ႈတီႈၵတ်းယဵၼ်တီႈၼိုင်ႈၶႃႈၼေႃႈ။ ဢမ်ႇသုၵ်ႉသၵ်ႉၶႃႈၼေႃႈ ဢမ်ႇမီးလူတ်ႉၵႃးလိူင်ႇ။ လွႆ ဢေႃႈၶႃႈ တီႈၼႆႈၵေႃႈ တေပဵၼ်တပ်ႉထႆးၼႆၶႃႈၼေႃႈ၊ ပဵၼ်တပ်ႉသိုၵ်းထႆးၶႃႈ ႁိမ်းႁွမ်းၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ် ႁဝ်းၶႃႈ ၶဝ်ႈမႃးၼႂ်းဝၢၼ်ႈလွႆလၢင်းၼႆႉယဝ်ႉၶႃႈ၊ ၵေႃႈတေလႆႈႁၼ်မီးလွႆလွမ်ႉႁွပ်ႈဝႆႉၼႆၶႃႈၼေႃႈ။ ပေႃးတူၺ်းၵႂႃႇၽင်ႇတၢင်းပုၼ်ႉၼႆႉၵေႃႈ တေလႆႈႁၼ်ပႃးၽင်ႇမိူင်းမၢၼ်ႈၶႃႈၼေႃႈ၊ ၽင်ႇမိူင်းမၢၼ်ႈၵေႃႈ လွမ်ႁၼ်ပႃးၼႆၶႃႈၼေႃႈ။ မိူဝ်ႈလဵဝ် ႁဝ်းၶႃႈတေထိုင်ႁိူၼ်းယဝ်ႉ၊ တီႈၼႆႈယဝ်ႉၶႃႈ၊ ၵေႃႈဢမ်ႇပေႃးၵႆၵၼ်တင်းဝတ်ႉလွႆလၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈမႃးသူင်ႇမႄႈထဝ်ႈႁဝ်းၶႃႈ ၶႃႈၼေႃႈ၊ မႄႈထဝ်ႈၽၢႆႇပီႈၶူၺ်ၶႃႈၼေႃႈ၊ ၵေႃႈမႃးသူင်ႇၽႅဝ်ႁိူၼ်းယဝ်ႉၼႆၶႃႈၼေႃႈ။ တေဢဝ်ၶူဝ်းၶွင်ၸိူဝ်းၼႆႉ လူင်းဝႆႉပၼ်ထႅင်ႈၼႆၶႃႈ။ ပႆႇၸႂ်ႈၼေႃႈ ၶူဝ်းမႄႈထဝ်ႈၼႆႉၼေႃႈ၊ ယၢင်ႇလၢႆလၢႆၼၼ်ႉ မၼ်းပုၵ်ႉႁိူင်းဝႆႉၵေႃႈမႆႈတႄႉ။ ၵွပ်ႈပိူဝ်ႈဝႃႈ ၵူၼ်းထဝ်ႈမိူဝ်းၸႂ်းလုၵ်ႈလၢၼ်မႃးၼႆလႄႈ လုၵ်ႈလၢၼ်ၵေႃႈ သူင်ႇမႃးပေႃးၸီႉပေႃးၸွပ်ႇၼႆၶႃႈၼေႃႈ တၢင်းၵိၼ်တၢင်းယမ်ႉ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်တၢင်းလင်ႁိူၼ်းၼႆၶႃႈၼေႃႈ ၵတ်းယဵၼ်တႄႉၶႃႈ။ ယဝ်ႉၵေႃႈ တေလႆႈႁၼ်ပႃးသိုင်ႇၾႆးၼႆၶႃႈၼေႃႈ သိုင်ႇၾႆး တေမီးတၢင်းလင်ႁိူၼ်း။ ၵွပ်ႈပိူဝ်ႈဝႃႈ ပဵၼ်ၼိူဝ်လွႆၼႆလႄႈ လူမ်းၵတ်းလူမ်းယဵၼ်ၵေႃႈ လႆႈလီတႄႉၶႃႈ။ ပေႃးမႃးယူႇၵႃႈၼႆႉၼႆ ၵတ်းၸႂ်လူင်ဝႆႉၶႃႈၼေႃႈ။ တီႈၼႆႈၼႆႉ လႆႈငိၼ်းဝႃႈ ၼမ်ႉၵေႃႈလႆႈၾရီးၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၼမ်ႉလွႆၶႃႈၼေႃႈ ၵေႃႈတေႃႇသၢႆမၼ်းမႃးသေ ၵေႃႈၸႂ်ႉၼၼ်ႉၶႃႈၼေႃႈ။ ပေႃးယူႇတီႈၼႆႈ 4 မူင်းၵႂႃႇၵေႃႈ ဝတ်ႉၵျွင်းၵေႃႈ ဢမ်ႇၵႆၶႃႈၼေႃႈ တေလႆႈမုင်ႈႁၼ်ယူႇယဝ်ႉၶႃႈ။ မိူဝ်ႈလဵဝ် ႁဝ်းၶႃႈမႃးသုၵ်ႈတိၼ်သုၵ်ႈမိုဝ်းၶႃႈၼေႃႈ ၵွပ်ႈပိူဝ်ႈဝႃႈ မၼ်းၵတ်းယဵၼ်လီၶႃႈၼေႃႈ တီႈၼႆႈ။